မႂ်ႇသုင်ၶႃႈ။ မႂ်ႇသုင် ၼႂ်းဝၼ်းထီႉ 31၊ 5 လိူၼ် ပီ 2026 ၼႂ်းလိူၼ်ထီႉ 5 ၶွင်ပီၼႆႉၵေႃႈ တေမူတ်းၵႂႃႇထႅင်ႈယဝ်ႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေမႃးတေႃႉတႆႇၶႆႈၶၢဝ်ႇၼႄ ပီႈၼွင်ႉၶဝ်ၵႂႃႇ ဢိတ်းဢွတ်းပွတ်းဢွၼ်ႇတွၼ်ႈၼိုင်ႈလႄႈ ၼႂ်းၶၢဝ်းယၢမ်း ဢၼ်တီႈႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆး ပႂ်ႉမုင်ႈတူၺ်းယူႇၼၼ်ႉၼႆ လွင်ႈတၢင်းဢၼ် ၸုမ်းသိုၵ်းၶူဝ်းၶဵဝ်ၶႃႈ တေဢႃႈၶႃငိပ်ႈႁွင်ႈႁႃႉ ဢမ်ႇၼၼ် တေဢမ်ႇငၢပ်ႈ ဢႃႈၶႃငိပ်ႈႁွင်ႈႁႃႉ ၼႆၼၼ်ႉ ႁဝ်းၶႃႈမႃးထတ်းၵႂႃႇၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ဢၼ်ႁဝ်းၶႃႈတေမႃးထတ်းသၢင်ၶၢဝ်ႇတႄႉ မိူဝ်ႈလဵဝ်ၼႆႉ မိူၼ်ၸိူင်ႉၼင်ႇ ၸုမ်းသိုၵ်းမၢၼ်ႈၵေႃႈ တေၶႆႈၵဝ်း ၼႂ်းၼႃႈတီႈ RCSS လႄႈ တေၶႆႈၵဝ်း ၸုမ်းသိုၵ်း RCSS ယဝ်ႉ။ ၵမ်းၼႆႉ SSPP တေႁဵတ်းၸိူင်ႉႁိုဝ် တေထွမ်ႇၶေႃႈၸီႉသင်ႇဝႃႉႁိုဝ် ဢမ်ႇၼၼ် တေထွမ်ႇၶေႃႈၸီႉသင်ႇမၢၼ်ႈ။ ၵူၺ်းၵႃႈ ဢၼ်ပဵၼ်မႃးၸိူဝ်းၼႆႉ ယႃႇပေႁႂ်ႈမၼ်းလႆႈပဵၼ် လွင်ႈတၢင်းဢၼ်ၶဵင်ႈၶႅင်ၵၢၼ်သိုၵ်း လွၵ်ႇတႃပေႃႈမႄႈပီႈၼွင်ႉၵူၼ်းမိူင်းသေ လွၵ်ႇတႃပေႃႈမႄႈပီႈၼွင်ႉၵူၼ်းမိူင်းသေ ဢဝ်လွင်ႈတၢင်းဝႃႈ တႃႇတေတေႃႇသူႈၽူႈမိူၵ်ႈမႆႈၼႆသေ ပေႉၵိၼ်လႄႈ တႃႇတေထူဝ်းသိုၵ်းၶဝ်ႈပွတ်းၸၢၼ်းထႅင်ႈၼၼ်ႉ ယႃႇပေႁႂ်ႈမၼ်းလႆႈပဵၼ်လႃးလႃးၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢၼ်လႆႈပဵၼ်ယူႇၸိူဝ်းၼႆႉ မၼ်းပဵၼ်လွင်ႈတၢင်းဢၼ်မိူဝ်ႈၵႃႈပူၼ်ႉမႃးၼၼ်ႉ ပေႃးဝႃႈမီးၶဵင်ႈၶႅင်ၵၢၼ်သိုၵ်းၵၼ်တင်းသိုၵ်းမၢၼ်ႈ ပေႃးၼႆၸိုင် ဢမ်ႇယၢႆႉၸုမ်းၵျႃးၽႅၼ်ႉၵေႃႈ တေလႆႈပိုတ်ႇၼႃႈသိုၵ်းၸူး RCSS တင်းပိုၵ်းၼၼ်ႉၶႃႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်လႆႈၶႃႈႁဝ်းလႆႈႁၼ်မိူဝ်ႈပူၼ်ႉမႃးၼၼ်ႉ ဢၼ်ၶႃႈႁဝ်းလႆႈႁၼ်မိူဝ်ႈပူၼ်ႉမႃးၼၼ်ႉၼႆၶႃႈၼေႃႈ ဢၼ်တီႈသိုၵ်းၶူဝ်းၶဵဝ် ႁဵတ်းၵျၢင်ႉႁဵတ်းပၢင်တိုၵ်းၵၼ်တင်းသိုၵ်းမၢၼ်ႈပွမ်ပွမ် တၢင်းပွတ်းႁွင်ႇၼႆႉတႄႉ ၶဝ်တေယၢႆႉၶၢႆႉတီႈယူႇၸုမ်းၵျႃးၽႅၼ်ႉသေ ႁဵတ်းပၢင်တိုၵ်းလွၵ်ႇတႃပေႃႈမႄႈပီႈၼွင်ႉၵူၼ်းမိူင်း ၸိူင်ႉၼၼ်ၵူၺ်းၶႃႈ ၸၢႆးဝၼ်း။ ၵူၺ်းၵႃႈ ဢၼ်တီႈမိူဝ်ႈပူၼ်ႉမႃး ဢၼ်ၶဝ်ၶဵင်ႈၶႅင်ၵၢၼ်သိုၵ်းၵၼ် ပွတ်းၸႄႈဝဵင်းၵေးသီးၼၼ်ႉသမ်ႉ ပိုတ်ႇၼႃႈသိုၵ်း တႃႇတေတိုၵ်းၵႅတ်ႇၶႄပႅတ်ႈ RCSS တေဢမ်ႇပၼ်ထူဝ်းသိုၵ်းၵႂႃႇတၢင်းၼၼ်ႉတၢင်းၼႆႉၼႆ ဢၼ်ၼႆႉၶႃႈႁဝ်းလႆႈႁၼ်မႃးလၢႆပွၵ်ႈလႄႈ ၶႃႈႁဝ်းၵဵပ်းမႃး လွင်ႈတၢင်းဢၼ်ပိူင်ပဵၼ်တႄႉ ၵဵပ်းဝႆႉသေ မႃးထတ်းသၢင်တူၺ်းမိူဝ်ႈလဵဝ်ၼႆႉ ၵူဝ်မၼ်းပဵၼ်ၸိူင်ႉၼၼ်ထႅင်ႈၶႃႈဢေႃႈ။ ဢၼ်ၼႆႉၵေႃႈ ဢမ်ႇၸႂ်ႈဝႃႈ ၶႃႈႁူႉၼႃႇ ၶႃႈတၢတ်ႈၼႃႇလႄႈ ဢွၵ်ႇမႃးလၢတ်ႈ ဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ၼႂ်းၸုမ်းၶူဝ်းၶဵဝ်ၼႆႉ ယုမ်ႇၶဝ်ၼႆႉ ယုမ်ႇဢမ်ႇလႆႈလႃးလႃးၶႃႈ။ ပေႃးမီးလွင်ႈလီလွင်ႈလီၶိုၼ်ႈမႃးဢိတ်းၼိုင်ႈၵေႃႈ လွင်ႈတၢင်းၵႅၵ်ႉၶဝ် ၶိုၼ်းပေႃႇၶဝ်ႈမႃးၵမ်းသိုဝ်ႈယဝ်ႉ။ ဢၼ်ပိူၼ်ႈဝႃႈ ၽီလီၽီထွတ်ႈ ၽီမျၢတ်ႈ ဢၼ်ဝႃႈၼၼ်ႉ မၼ်းႁူမ်ႇၵုမ်းၵူၼ်းလီၵူၺ်း ဢၼ်ဝႃႈၼၼ်ႉ မႅၼ်ႈတႄႉၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းမုၵ်ႉၸုမ်းၶူဝ်းၶဵဝ်ၼၼ်ႉ ၶဝ်ႁဵတ်းၽိတ်းမႃးၼမ်ၼႃႇယဝ်ႉလႄႈ ၸၢင်ႉတူဝ်ယႂ်ႇတၢႆ သမ်ႉတေဢဝ်ဝႂ်ၽၵ်းၼွၵ်ႈ မႃးႁူမ်ႇဝႆႉၼၼ်ႉ မၼ်းဢမ်ႇပဵၼ်လႆႈ။ လွင်ႈတၢင်းၽိတ်းၼၼ်ႉ တေႁၢႆၵႂႃႇလႄႈ တေဢမ်ႇမီးၵူၼ်းမိူင်းႁၼ်ၸွမ်း ဢၼ်ဝႃႈၼၼ်ႉ ဢမ်ႇပဵၼ်လႆႈၶႃႈ။ ဢၼ်ၼႆႉ ၶိုၼ်းထတ်းတူၺ်းၶႃႈၼႃႈ ပီႈၼွင်ႉပွတ်းႁွင်ႇႁဝ်းၶႃႈ ပၼ်တၢင်းႁၼ်ထိုင်မႃးၼႆႉ ၸႂ်ႈႁိုဝ်ဢမ်ႇၸႂ်ႈၼႆၶႃႈ။ ၵမ်းၼႆႉ ဢၼ်ၶႃႈႁဝ်းလႆႈႁၼ်ၶၢဝ်ႇ မၢင်ႁူဝ်ၶေႃႈၶၢဝ်ႇ ဢၼ်တႅမ်ႈတၢင်ႇဝႆႉဝႃႈ သိုၵ်းၶူဝ်းၶဵဝ်လႄႈ SSPP ၶဝ်လႆႈမီးၵၢၼ်ၶဵင်ႈၶႅင်ႁႅင်းသိုၵ်းတေႃႇၵၼ်ၼၼ်ႉ ၶႃႈႁဝ်းယုမ်ႇယမ်ဝႃႈ ဢမ်ႇပဵၼ်လႆႈၶႃႈ။ လွင်ႈတၢင်းၸိူဝ်းၼႆႉ မိူၼ်ၸိူင်ႉၼင်ႇ ဢၼ်တီႈၶဵင်ႈၶႅင်ၵၢၼ်သိုၵ်းၵၼ်ၼႆႉ ၶႃႈႁဝ်းယုမ်ႇယမ်ဝႃႈ တေပဵၼ်ယၢႆႉလႄႈ ၶၢႆႉၸုမ်းၵျႃႇၽႅၼ်ႉၵၼ်ၼၼ်ႉၵူၺ်းၶႃႈ။ ဢမ်ႇၸႂ်ႈတေယိုဝ်းၵၼ်တင်းသိုၵ်းမၢၼ်ႈတႄႉတႄႉ။ ႁဝ်းမႃးတူၺ်းတီႈပၢင်တိုၵ်းတီႈၵျွၵ်ႉမႄး ပၢင်တိုၵ်းၵျွၵ်ႉမႄး ဢၼ်သိုၵ်းၶူဝ်းၶဵဝ် SSPP ယိုဝ်းမၢၼ်ႈၼၼ်ႉ ဢမ်ႇၸႂ်ႈယိုဝ်းမၢၼ်ႈၶႃႈ။ ယိုဝ်းပဵၼ်ပၢင်တိုၵ်း ဢၼ်တူႉဢၼ်ပွမ်သေ ယၢႆႉႁူဝ်ၼႃႈၸုမ်းၵျႃႇၽႅၼ်ႉ ၸုမ်းၶႄႇမေႃလႅၼ်ၼၼ်ႉ ပူၼ်ႉဢွၵ်ႇၵႂႃႇယဝ်ႉ။ သိုၵ်းၶူဝ်းၶဵဝ်တင်းမၢၼ်ႈ ႁူမ်ႈမိုဝ်းၵၼ်သေ ၶဝ်ႈထတ်းလႄႈ ၵူတ်ႇလၢင်ႉ ၸွမ်းၼင်ႇပိူင်ပဵၼ်ဢၼ်ၼၼ်ႉသေ ၵမ်းၼႆႉ ဢဝ်သိူဝ်ႈၶူဝ်းသိုၵ်း ဢၼ်လႆႈ ဢဝ်သိူဝ်ႈၶူဝ်းသိုၵ်း SSPP ၶူဝ်းၶဵဝ် ဢၼ်မွပ်ႈဢၢပ်ႈပၼ်ၸုမ်းသိုၵ်းၵူၼ်းမိူင်းၼၼ်ႉသေ ဢၼ် SSPP ၶဝ် ဢဝ်ႁဵတ်းသိုၵ်းၵူၼ်းမိူင်းၼၼ်ႉသေ ၵၢဝ်ႇၼႄဝႃႈ သိုၵ်းၵူၼ်းမိူင်း ပဵၼ်ၵေႃႉဢဝ်ႁူမ်ႇလူမ်ႈၸုမ်းၵျႃႇၽႅၼ်ႉ ဢမ်ႇၵဵဝ်ႇၶွင်ႈၵၼ်သင်တင်းတပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆးႁဝ်းၼႆ ဢၼ်ၼႆႉ ပေႃးဝႃႈဢမ်ႇႁူႉၸွမ်းငဝ်ႈၶၢမ်ႇပိုၼ်ႉမၼ်း ပေႃးၼႆၸိုင် တေဝႃႈ SSPP ဢမ်ႇယွမ်းႁပ်ႉၸုမ်းသိုၵ်းၵူၼ်းမိူင်း ဢၼ်တီႈၶဝ်တင်ႈၶိုၼ်ႈမႃးၼၼ်ႉလႃးလႃး ၶဝ်ပေႉပႅတ်ႈၶႃႈဢေႃႈ။ ပေႃးဝႃႈၶဝ်ၵႂႃႇၺွပ်းလႆႈၸုမ်းသိုၵ်းၵူၼ်းမိူင်းၸိူဝ်းၼၼ်ႉယဝ်ႉၼႆ ၶဝ်တေဢဝ်တၢင်းၽိတ်းၼႆႉ ပူဝ်ႉသႂ်ႇၸုမ်းသိုၵ်းၵူၼ်းမိူင်းၸိူဝ်းၼၼ်ႉသေ ဢဝ်တူဝ်လွတ်ႈၵႂႃႇႁင်းၵူၺ်းၶႃႈ ပီႈၸၢႆးဝၼ်း။ ဝူၼ်ႉတူၺ်းၶႃႈလူး တၢင်းႁဵတ်း SSPP ၼႆႉ ၸွင်ႇမၼ်းမိူၼ်ၵူၼ်းၶႃႈၼႄႇ။ ၵွပ်ႈပိူဝ်ႈၵဝ်ၶႃႈၼႆႉ ပဵၼ်ၵူၼ်းမိူင်းတႆးပွတ်းႁွင်ႇၵေႃႉၼိုင်ႈလႄႈ လွင်ႈတၢင်းၸဵပ်းၸႂ်ၼၼ်ႉမီးယူႇ ၵူၺ်းၵႃႈ ဢၼ်ၶၢဝ်ႇၼႆႉတႄႉ ၶႃႈႁဝ်းတေလၢတ်ႈၼႄပီႈၸၢႆးဝၼ်းၵူၺ်း။ ပေႃးဝႃႈၶႃႈႁဝ်းဢမ်ႇယုမ်ႇၸႂ်ၼႆ ၶႃႈႁဝ်းတိုၼ်းဢမ်ႇႁတ်းသူင်ႇပၼ်လႃးလႃး။ ၵူၺ်းၵႃႈ ၸိုဝ်ႈလႄႈ တီႈဝၢၼ်ႈတီႈဢိူင်ႇၶႃႈႁဝ်းယူႇၼၼ်ႉတႄႉ ဢမ်ႇလူဝ်ႇလၢတ်ႈပႃးၵေႃႈ ဢမ်ႇပဵၼ်သင်ၶႃႈ။ ၵွပ်ႈပိူဝ်ႈဝႃႈ ၸႂ်ႁၵ်ႉၸိူဝ်ႉၸၢတ်ႈၶႃႈႁဝ်း မၼ်းၼမ်ႁႅင်းၼႃႇလႄႈ လွင်ႈမၼ်းတႅင်းႁူဝ်ၸႂ်ၼႃႇၼၼ်ႉၼႆ သမ်ႉပဵၼ်ဢဝ်ၸိုဝ်ႈသဵင်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးႁေ မႃးႁႃၵိၼ်လဵင်ႉတွင်ႉ ႁႃလဵင်ႉၼႃႈႁိူၼ်းတႃယေး ႁႃလဵင်ႉလုၵ်ႈလဵင်ႉမေးၶဝ်ယူႇၼႆႉ မၼ်းပဵၼ်လွင်ႈတၢင်းၵႅၵ်ႉဢၼ်ပႅတ်ႈလၢႆ သိုၵ်းတႆးဢၼ်ဝႃႈၼႆႉ တေလႆႈႁဵတ်းၸိူင်ႉၼႆႁေ ယူႇၵႂႃႇၵူၺ်းယဝ်ႉၶႃႈၼႄႇ။ ၽူႈၶဵၼ်ႁဝ်းၶႃႈ ပေႃးတဵမ်ဝၢၼ်ႈတဵမ်မိူင်း ၵူၼ်းမိူၵ်ႈၵူၼ်းလိူင်ႇ ပေႃးၸွတ်ႇၽႄႈၵႂႃႇၵူႈတီႈ ဢမ်ႇၸွမ်းတီႉ ဢမ်ႇၸွမ်းၺွပ်း သမ်ႉမႃးၶီႇၼဵၵ်းတဵၵ်းတဵင် ဝိပ်ႇငႅၼ်းပေႃႈမႄႈပီႈၼွင်ႉၵူၼ်းမိူင်းယူႇ ၶိူဝ်းၶိူဝ်းယႂ်ႇယႂ်ႇ ႁႅမ်တၢႆတႆး မိူၼ်ပိူၼ်ႈဝႃႈလဵၼ်ႈၼႆႉ သူၸဝ်ႈဝူၼ်ႉတူၺ်းၶႃႈလူး လီၸဵပ်းၸႂ်ႁႃႉ။ ပဵၼ်ဢၼ်လီယုၵ်ႉယွင်ႈဢဝ်ၵုင်ႇမုၼ်လႄႈ လီၸႂ်ၸွမ်းၶူဝ်းၶဵဝ်သိုၵ်းတႆးဝၢၼ်ႈႁႆးယူႇၶႃႈႁႃႉၼႆ ၶိုၼ်းဝူၼ်ႉတူၺ်းၶႃႈ။ ဢၼ်ၼႆႉပဵၼ်ၸိူင်ႉႁိုဝ်ၶႃႈ တွင်းမၼ်းပဵၼ်လွင်ႈတႅင်းၸႂ်တမ်ၸႂ်ၶႃႈႁိုဝ်ၼႆ ၶိုၼ်းဝူၼ်ႉတူၺ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ လွင်ႈတႅင်းၸႂ်တမ်ၸႂ်ဢၼ်ၼႆႉတႄႉ ပဵၼ်ၵေႃႈ ပဵၼ်ၼႂ်းမိူင်းတႆးၶႃႈ။ ၵူၺ်းၵႃႈ ဢၼ်ပဵၼ်မေးသိုၵ်း လုၵ်ႈလၢင်းၼၢင်းမေးသိုၵ်းၼၼ်ႉတႄႉ ယူႇၵျေႃႇၵိၼ်သႃႇၶႃႈဢေႃႈ။ ပေႃးပဵၼ်ပၢင်ပွႆးၸိူဝ်းၼႆႉ လႆႈမႃးၶၢၼ်းၵူၼ်းဝၢၼ်ႈၵူၼ်းမိူင်းၵႂႃႇ ဢမ်ႇၵႃႇဢမ်ႇလႆႈၸိူဝ်းၼႆႉ ပေႃးပဵၼ်လုၵ်ႈလၢင်းၼၢင်းမေး ၽူႈယႂ်ႇၵူၼ်းလူင် ၼႂ်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၼၼ်ႉတႄႉ မိူၼ်ၸိူင်ႉၼင်ႇၼၢင်းႁေႃၶမ်း ႁဵတ်းႁၢင်ႈႁဵတ်းၽၢင် ထၢင်ႇဝႃႈပိူၼ်ႈဢၢမ်းၼႃႈၶဝ်ယူႇ ဢမ်ႇမီးၽႂ်ဢၢမ်းၼႃႈ။ ၵူၺ်းၵႃႈဝႃႈ ဢၼ်ပိူၼ်ႈၼပ်ႉယမ်ၶဝ်ၼၼ်ႉ ၵွပ်ႈပိူဝ်ႈဝႃႈ ၽူဝ်ၶဝ်ပဵၼ်ၽူႈယႂ်ႇၵူၼ်းလူင်လႄႈ ၸင်ႇလႆႈၼပ်ႉယမ်ၵႂႃႇၸိူင်ႉၼၼ်ၵူၺ်း။ ပေႃးပဵၼ်ၽၵ်းၵႃႇၵူၼ်းမိူင်းလႄႈ ၽူဝ်ၶဝ်ဢမ်ႇၸႂ်ႈၸဝ်ႈၸႂ်ႈသိုၵ်းယဝ်ႉ ပေႃးၼႆၸိုင် ၵူၼ်းမိူင်းတေယဵပ်ႇႁူဝ်ၶဝ်ၵွၼ်ႇၶႃႈဢေႃႈ။ လုၵ်ႈလၢင်းၼၢင်းမေးၶဝ် ဢၼ်မႅၼ်ႈႁႅၼ်ႇလႄႈ ႁၢင်ႈသမ်ႇတႄႉတႄႉၼၼ်ႉၼႆႉ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉ ၸႂ်ႈတႄႉႁႃႉ ဢမ်ႇၸႂ်ႈတႄႉၼႆ ပီႈၼွင်ႉၶဝ် ၶိုၼ်းဝူၼ်ႉတူၺ်းၶႃႈၼေႃႈ။ ဢၼ်ၼႆႉ ဢမ်ႇၸႂ်ႈဝႃႈ ၶႃႈၸၢႆးဝၼ်း ၶႂ်ႈသႂ်ႇႁၢႆႉပၢႆသီလႄႈ ဢွၵ်ႇမႃးသႄႉၼႄ ဢမ်ႇၸႂ်ႈၶႃႈ။ ၵူၺ်းၵႃႈ လွင်ႈၶႅင်ၵၢၼ်သိုၵ်းၼၼ်ႉ ၶႃႈႁဝ်းတေၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ ယွၼ်းၼွမ်းၶႃႈၼေႃႈ တူၺ်းၵွၼ်ႇ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 30 5 လိူၼ် ပီ 2026 ၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းမႃးထွမ်ႇၵႂႃႇၸွမ်းၵၼ်ၶႃႈၼႃႈ။ တီႈၼႆႈၵေႃႈ တိုၵ်ႉႁႃၺွပ်းလႆႈ ၸုမ်းၵျႃးၽႅၼ်ႉၵူၺ်းၼႆၶႃႈၼေႃႈ။ သိုၵ်းမၢၼ်ႈလႄႈ သိုၵ်းတႆး SSPP ၶဵင်ႈၶႅင်ၵၢၼ်သိုၵ်း တီႈမူႇၸေႊၼႆၶႃႈဝႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးထွမ်ႇၵႂႃႇၸွမ်းၵၼ်လႄႈ ထတ်းသၢင်ၵႂႃႇၸွမ်းၵၼ်ၶႃႈၼေႃႈ။ ဝၼ်းထီႉ 30 5 လိူၼ် ပီ 2026 ၼေႃႇႁၢၼ် ဝၢႆးသေသိုၵ်းမၢၼ်ႈ ဢဝ်ႁိူဝ်းမိၼ် ၶဝ်ႈမိၼ်ပၼ်ႇ လွၵ်ႇငိုတ်ႈ ၽွင်းၸဝ်ႈႁူဝ်ပဝ်ႈ RCSS ႁူမ်ႈၵူၼ်းမိူင်း တီႈၶူဝ်လမ်ယဝ်ႉ ဢမ်ႇတၼ်းႁိုင်ၼႆႉ ၽၢႆႇသိုၵ်းမၢၼ်ႈ သိုပ်ႇၶဵင်ႈၶႅင်ၵၢၼ်သိုၵ်း တင်းတပ်ႉသိုၵ်းၸိုင်ႈတႆး SSPP တင်းမူႇၸေႊ ၸိုင်ႈတႆးပွတ်းႁွင်ႇထႅင်ႈ ဝႃႈၼႆ။ လႅင်ႈၶၢဝ်ႇၼႃႈသိုၵ်းပွတ်းႁွင်ႇ ၵေႃႉၼိုင်ႈလၢတ်ႈဝႃႈ ဝၼ်းထီႉ 30 5 လိူၼ် ပီ 2026 မိူဝ်ႈၼႆႉ တပ်ႉသိုၵ်းၸိုင်ႈတႆး SSPP/SSA လႄႈ ၶွင်ႇသီႇသိုၵ်းမၢၼ်ႈ မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉ တီႈၼႂ်း ၸႄႈဝဵင်းမူႇၸေႊသေ တင်းသွင်ၽၢႆႇ ၶဵင်ႈၶႅင်ထႅမ်ႁႅင်းသိုၵ်းတင်းၼမ် ငႃႈၵၼ်ဝႆႉယူႇ။ ယဝ်ႉၵေႃႈ မီးလွင်ႈႁၢင်ႈႁႅၼ်းၵၢၼ်သိုၵ်းဝႆႉ ႁင်းၽႂ်ႁင်းမၼ်းယူႇ။ သင်ငဝ်းလၢႆးဢမ်ႇလႅၵ်ႈလၢႆႈၼႆ သဵင်ၵွင်ႈၸၢင်ႈတႅၵ်ႇလႆႈယူႇ ယၢမ်းလဵဝ် ဝႃႈၼႆ။ ၵူၺ်းၵႃႈ လွင်ႈၼႆႉ ၽၢႆႇၶၢဝ်ႇ SSPP လႄႈ သိုၵ်းမၢၼ်ႈတႄႉ ဢမ်ႇပႆႇႁၼ်ပိုၼ်ၽၢဝ်ႇလၢတ်ႈသင် လႄႈ ယူႇတီႈသိုဝ်ႇၶၢဝ်ႇၵေႃႈ ဢမ်ႇပႆႇၸၢင်ႈမၵ်းမၼ်ႈပၼ်လႆႈ ပဵၼ်လွင်ႈတၢင်းၵၢၼ်ၼႆယဝ်ႉ။ မိူၼ်ၼၼ်ၵူၺ်းၼင်ႇၵဝ်ႇ ၽွင်းၸဝ်ႈႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ဢွၵ်ႇၶၢဝ်းတၢင်း ၶဝ်ႈမိူဝ်းသူႇၸႂ်ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းၼႃႈတီႈ ၵုမ်းၵမ်ႁွတ်ႈၽႅဝ်ဝၢၼ်ႈၼၢင်း ဢိူင်ႇၶူဝ်ဢုတ်ႇ ၸႄႈဝဵင်းၶူဝ်လမ် ၶူဝ်ၶမ်း ဝၼ်းထီႉ 27 5 လိူၼ် ပီ 2026 ယၢမ်း 10 မူင်း 5 မိၼိတ်ႉၼၼ်ႉ မီးႁိူဝ်းမိၼ်တိုၵ်း လမ်းၼိုင်ႈ လႆႈမႃးမိၼ်လဵပ်ႈပၼ်ႇ လဵပ်ႈလူင်းၸမ် ဢမ်ႇယွမ်းႁူၵ်းႁွပ်ႈၼႆယဝ်ႉ။ ၼႂ်းၵၢၼ်မိၼ်လဵပ်ႈၼၼ်ႉ ၵမ်းဢွၼ်တၢင်း မိၼ်လဵပ်ႈၵႆသေတႃႉ ဝၢႆးၼၼ်ႉ မိၼ်လဵပ်ႈၸမ် လူင်းၵမ်းၶၵ်ႉၶၵ်ႉသေ ၼႄၽၢင်ႁၢင်ႈလွၵ်ႇငိုတ်ႈပႃး ဝႃႈၼႆသေ ၵူၺ်းၵႃႈ ၽၢႆႇ RCSS ဢမ်ႇလႆႈမီးလွင်ႈႁၢင်ႈႁႅၼ်း ၵၢၼ်သိုၵ်းသင် မီးပဵၼ်ၵၢၼ်ႁူပ်ႉထူပ်းၵူၼ်းမိူင်းၵူၺ်းၼႆ ဢမ်ႇလႆႈတိုၼ်ႇၵူဝ်သင်ၼႆယူႇယဝ်ႉ။ ငဝ်းလႅင်းႁုင်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ ၼႂ်းဝၼ်းထီႉ 30 5 လိူၼ် ပီ 2026 ၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽွင်းယၢမ်းငဝ်းလၢႆး ၽွင်းယၢမ်း ငဝ်းလၢႆးၶိုၵ်ႉၶၵ်ႉ ၼႂ်းမိူင်းတႆးပွတ်းၸၢၼ်း ၶႃႈႁဝ်းၵေႃႈ ၶႂ်ႈပၼ်ၾၢင်ႉဢိတ်းၼိုင်ႈၶႃႈ။ ၵူၺ်းၵႃႈ ငဝ်းလၢႆးမိူင်းတႆးပွတ်းၸၢၼ်းၼႆႉ RCSS တိုၼ်းတေလႆႈၾၢင်ႉသတိတူဝ်ဝႆႉတႄႉတႄႉၶႃႈ။ ၼိုင်ႈ ၵၢၼ်တူင်ႉၼိုင်ၵၢၼ်သိုၵ်း၊ သွင် ၵၢၼ်ဢဝ်ႁူမ်ႇလူမ်ႈတပ်ႉသိုၵ်း၊ သၢမ် ၵၢၼ်ဢဝ်ႁူမ်ႇလူမ်ႈတီႈယူႇတၼ်းသဝ်းၼၼ်ႉ တၵ်းတေဢမ်ႇလႆႈပွႆႇလူမ်လၢမ်လႃးလႃး။ ၵူၺ်းၵႃႈ ဢၼ်ၼႆႉ ဢမ်ႇၸႂ်ႈၶေႃႈၸီႉသင်ႇၶႃႈ ၵေႃႈပၼ်ၾၢင်ႉၶႃႈၼေႃႈ။ မိူဝ်ႈလဵဝ် သိုၵ်းဝႃႉ ဢၼ်ထႅမ်ႁႅင်းသိုၵ်းမႃး ၽၢႆႇတူၵ်းၶူင်းၵေႃႈၼမ်၊ ဢၼ်ထႅမ်ႁႅင်းသိုၵ်းလူင်းမႃး ၽၢႆႇတၢင်းဢွၵ်ႇၶူင်းၵေႃႈၼမ်။ မိူဝ်ႈလဵဝ် မိူၼ်ၸိူင်ႉၼင်ႇ ၸွမ်းႁူဝ်မိူင်း မိူင်းမႂ်ႇ မႄႈဢေႃး ၸႃႉၵႂႃႇၸိူဝ်းၼႆႉ ၸၢဝ်းၶိူဝ်းဝႃႉၵေႃႈၼမ်။ ၵူၺ်းၵႃႈ ဢၼ်ပဵၼ်ၸၢဝ်းၶိူဝ်းဝႃႉ တပ်ႉသိုၵ်းဝႃႉ ယူႇပႂ်ႉၸွမ်းလႅၼ်လိၼ်ၼႆႉ ႁႅင်းသိုၵ်းၶဝ် ဢၼ်ၵိုင်ႇငၢမ်ႇၵၼ်တင်း RCSS လႄႈ တေမီးႁႅင်းသိုၵ်းၶဝ် ၼမ်သေ RCSS ၵေႃႈတေပဵၼ်လႆႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈသိုၵ်းမၢၼ်ႈ ၶႂ်ႈလွၵ်ႇငိုတ်ႈ ပၼ်ၾၢင်ႉယူႇၼၼ်ႉ ၶႂ်ႈပၼ်ၾၢင်ႉဝႃႈ ပွတ်းတွၼ်ႈၼႆႉ ပဵၼ်ဝႃႉတေထူဝ်းသိုၵ်းၶဝ်လႄႈ RCSS တိုၼ်းတေလႆႈ တူင်ႉတိုၼ်ႇတူဝ်လႄႈ ႁႄႉၵင်ႈတူဝ်ၸဝ်ႈၵဝ်ႇၼႆသေ ၵူၺ်းၵႃႈ လွင်ႈတၢင်းပိူင်ပဵၼ်ၸိူဝ်းၼႆႉ ဢမ်ႇၸႂ်ႈဝႃႈ တေလၢတ်ႈၵၼ်လႆႈသိုဝ်ႈသိုဝ်ႈလႄႈ ပၼ်ၾၢင်ႉၵၼ်တႄႉတႄႉဝႃႈဝႃႈလႄႈ မိူၼ်ၸိူင်ႉၼင်ႇ မၢၼ်ႈၵေႃႈ ဢမ်ႇၵျိူၵ်ႈဝႃႉၼင်ႇၵဝ်ႇ။ ဝႃႉၼႆႉ မၼ်းၶႂ်ႈဢုပ်ႉပိူင်ႇလႄႈ ႁႃပၢႆးမၢၵ်ႈမီး ၼႂ်းမိူင်းတႆး တင်းမူတ်းတင်းသဵင်ႈ။ ၵူၺ်းၵႃႈ ဢၼ်သႂ်ႇၶွၼ်ႇပၼ်တီႈဝႃႉ ဢၼ်သႂ်ႇၶွၼ်ႇပၼ်တီႈၶႄႇၼၼ်ႉ ဢမ်ႇၸႂ်ႈလွင်ႈတၢင်းဢၼ် သိုၵ်းမၢၼ်ႈလႆႈၵိၼ်ႁူဝ်ပၢၵ်ႇတဵမ်လႄႈ ၵမ်းၼႆႉ မိူၼ်ၸိူင်ႉၼင်ႇဝႃႉၼႆႉ ၼႂ်းႁူဝ်ပၢၵ်ႇပိူဝ်ႇသႅၼ်ႉ လၢႆးလႆႈၼၼ်ႉ ဝႃႉတေလႆႈ 80%၊ မၢၼ်ႈတေလႆႈ 20% ၼႆသေ မၢၼ်ႈတေၶႂ်ႈမိပ်ႇငႅၼ်းဝႃႉယူႇ။ ၵူၺ်းၵႃႈ ဢမ်ႇၸၢင်ႈႁိမ်မိုဝ်းၸုမ်းလႂ်လႄႈ ဢမ်ႇပႆႇၸၢင်ႈၽဵဝ်ႈမူၺ်ႉဝႃႉ။ ၵူၺ်းၵႃႈ ဝႃႉဢၼ်ဝႃႈၼႆႉ တေၽဵဝ်ႈမူၺ်ႉဢၼ်ဝႃႈၼၼ်ႉ ဢမ်ႇၸႂ်ႈငၢႆႈငၢႆႈ။ သိုၵ်းမၢၼ်ႈၵေႃႈၵူဝ်ဝႃႉ ၵွပ်ႈပိူဝ်ႈသင် ၶိၼ်ယုၼ်ႉ ဢၼ်တီႈယူႇဝႆႉပၢင်သၢင်းၼၼ်ႉၵေႃႈ မၼ်းပႆႇတၢႆလႄႈ တႃႇတေဢုပ်ႇဢူဝ်း မႅင်ႇၵၼ်လႆႈတင်းမိၼ်းဢွင်ႇလၢႆႇၼၼ်ႉ တေမီးလွင်ႈသုၵ်ႉသၵ်ႉယူႇဢိတ်းဢွတ်း။ ၵူၺ်းၵႃႈ ဢၼ်တီႈၵမ်းလိုၼ်းသုတ်း ဢၼ်တေတူၵ်းပဵၼ်ၶိူင်ႈမိုဝ်းၼၼ်ႉ ၵူဝ်ပဵၼ်ၸုမ်း RCSS ထႅင်ႈၵမ်းၼိုင်ႈၵူၺ်းဢေႃႈ။ ၵူၺ်းၵႃႈ မိူၼ်ၸိူင်ႉၼင်ႇ ၵွင်းမုၵ်ႉ ဢီႈသင်ၶႃႈၵေႃႈ ၵွင်းမုၵ်ႉမိူင်း လွႆလမ် လႄႈ လွႆၵေႃႇဝၼ်းၸိူဝ်းၼႆႉ လီလႆႈသတိၾၢင်ႉတႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၸွမ်းလႅၼ်လိၼ် ၸွမ်းလႅၼ်လိၼ် ဢၼ် တီႈတေမႃး ၸွမ်းၶႅပ်ႇလႅၼ်လိၼ်ၸိူဝ်းၼႆႉ ဝႃႉၶဝ်တဵမ်တူဝ် ဝႃႉၶဝ်တဵမ်တူဝ် ႁၢင်ႈႁႅၼ်းသိုၵ်းဝႆႉ တူဝ်ႈတၼ်းဝႆႉၵူႈၽၢႆႇၶႃႈ။ ၵူၺ်းၵႃႈ ၶႃႈႁဝ်းလႆႈႁၼ် ၵူၼ်းဢွၵ်ႇလဵပ်ႈႁဵၼ်းၸွမ်းလႅၼ်လိၼ်ၼႆႉ RCSS ႁဝ်းၶဝ် ဝႆႉသတိမဝ်မၢင်တႄႉတႄႉ ယုမ်ႇယမ်ပိူၼ်ႈတႄႉတႄႉၶႃႈ။ ဢမ်ႇၸႂ်ႈဝႃႈ ၶႃႈႁဝ်းၶႂ်ႈသႄႉ RCSS တႄႉ ဢမ်ႇၸႂ်ႈ။ ၵူၺ်းၵႃႈဝႃႈ လွင်ႈဢဝ်ႁူမ်ႇလူမ်ႈ တပ်ႉသိုၵ်းၼၼ်ႉ တေလႆႈဝႆႉၶဵမ်ႈၶႅင် တေလႆႈဝႆႉ လွင်ႈဢၼ်ယႂ်ႇသေပိူၼ်ႈတႄႉတႄႉ။ ၵူၺ်းၵႃႈ မိူၼ်ၸိူင်ႉၼင်ႇ လွႆၵေႃႇဝၼ်း ၶႃႈႁဝ်းယၢမ်ႈၶိုၼ်ႈႁွတ်ႈပွၵ်ႈၼိုင်ႈၼႆႉ ၶႃႈႁဝ်းလဵပ်ႈႁဵၼ်းတူၺ်း ဢမ်ႇႁိုင်သင်ၼႆႉ ဝႆႉလူမ်ၼႃႇၶႃႈ။ မိူၼ်ၸိူင်ႉၼင်ႇ ၸုမ်းသိုၵ်းဝႃႉၶဝ်တႄႉ ပၼ်ႇလဵပ်ႈယၢမ်းတူၺ်း တၢင်းတေၶိုၼ်ႈ တၢင်းတေၵူတ်ႇလၢင်ႉ ၸုမ်း RCSS ၼၼ်ႉ ဢမ်ႇတူဝ်ႈ ဢမ်ႇယဝ်ႉ ဢမ်ႇဝၢႆးသေပွၵ်ႈ။ ဢၼ်ၼႆႉၵေႃႈ ၽၢၵ်ႇထိုင်ၸုမ်း RCSS ပေႃးဝႃႈပွင်ႇၸႂ်ၵေႃႈပွင်ႇ ဢမ်ႇပွင်ႇၸႂ်ၼႆၵေႃႈ ၶႃႈႁဝ်းၵေႃႈ ဢမ်ႇၸၢင်ႈဝႃႈသင်ၼႆၶႃႈၼေႃႈ။ ၵွပ်ႈဝႃႈ ပိူင်ပဵၼ်ဢၼ်ၼႆႉ မၼ်းပဵၼ်ပိူင်ပဵၼ်ဝႃႈ ဢၼ်ၼႆႉၵေႃႈ ပဵၼ်တွၼ်ႈၽၢၵ်ႇထိုင် RCSS ၼႆၶႃႈၼေႃႈ။ ယုမ်ႇၵေႃႈယုမ်ႇ ဢမ်ႇယုမ်ႇၵေႃႈ ဢမ်ႇလႆႈဝႃႈသင်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉ ၶဝ်ဢမ်ႇဢဝ်တပ်ႉဢွၼ်ႇ ဢၼ်တေဢဝ်လႆႈငၢႆႈငၢႆႈၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈသင်ၼႆ ၶဝ်ၶႂ်ႈဢၢၼ်းဢဝ်လွႆတႆးလႅင်း ႁႂ်ႈမၼ်းၵူၼ်ႇဢွၼ်တၢင်းၶႃႈ ၼႂ်းဝၼ်းမိူဝ်ႈၼႆႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆးၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢွၵ်ႇမႃးပၼ်ၾၢင်ႉ ပေႃႈမႄႈပီႈၼွင်ႉၵူၼ်းမိူင်းၼႆၶႃႈဝႃႈၼေႃႈ။ ဢၼ်ၼႆႉၵေႃႈ ဢွၵ်ႇမႃးပၼ်ၾၢင်ႉ ပေႃႈမႄႈပီႈၼွင်ႉၵူၼ်းမိူင်းၼႆၶႃႈ။ ဢၼ်ၼႆႉၵေႃႈ တေပဵၼ်လွင်ႈႁဵပ်းမိုဝ်းၼႆၶႃႈၼေႃႈ။ ၽူႈၵွၼ်းတပ်ႉၼႆၶႃႈၼေႃႈ၊ ၽူႈၵွၼ်းႁွင်ႈၵၢၼ် ၵူႈၸၼ်ႉၸၼ်ႉ လႄႈ ၽူႈဢွၼ်ႁဝ်း ၵူႈၸၼ်ႉၸၼ်ႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လွင်ႈတၢင်း ၶေႃႈပူင်ပိုၼ်ၽၢဝ်ႇ ၾၢင်ႉတိုၼ်ႇ လွင်ႈယႃႇႁႂ်ႈလႆႈၵိၼ်ၺႃးႁဵပ်းမိုဝ်းၼႆၶႃႈ။ ၼႆၶႃႈ လွင်ႈတၢင်းဢၼ်ၼွင်ႇတႃႉ ပေႃႈမႄႈပီႈၼွင်ႉၵူၼ်းမိူင်းၶႃႈၼႆၼေႃႈ။ လီဢၢမ်းဝႆႉတဵင်ႈၵေႃႈ ၼိုင်ႈ လေႃႈ ႁဵပ်းမိုဝ်းၼႆၶႃႈၼေႃႈ။ လေႃႈ ၼိုင်ႈ ႁွတ်ႈထိုင်မႃးၶၢဝ်းႁိုဝ်ၶၢဝ်းၾူၼ် ၸိူဝ်းပဵၼ်ႁဵပ်းၵူႈမဵဝ်းမဵဝ်း ဢၼ်ဢွၵ်ႇၸွမ်း ယႃႇသီႇၾိင်ႈၾႃႉ ၶၢဝ်းႁိုဝ်ၶၢဝ်းၾူၼ် ၵေႃႈ ၶႂ်ႈၽွမ်ႉၽွမ်ႉၵၼ် ၽၢတ်ႇဢွၵ်ႇပဵၼ် မီးမႃးၸွမ်းၵူႈတီႈၵူႈတၢင်းသေ ၵူၼ်းမိူင်းၵူၼ်းသိုၵ်း ၵူၼ်းမိူင်းၵူၼ်းသိုၵ်း ဢၼ်လႆႈၵိၼ်ၺႃးႁဵပ်းမိုဝ်း ဢၼ်လႆႈလူႉတၢႆယွၼ်ႉၸွမ်းမႃးၼႆႉ လႆႈႁၼ်မီးမႃးယူႇၵူႈပီလႄႈ တေဢဝ်ပီၼႆႉၵႂႃႇ ၵူၼ်းသိုၵ်းၵူၼ်းမိူင်း ၼႂ်းၼႃႈတီႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးတင်းသဵင်ႈ ၼင်ႇႁိုဝ်ပေႃးတေလွတ်ႈ ယၢၼ်ၶဵၼ်ၽေး လႆႈၵိၼ်ၺႃးႁဵပ်းမိုဝ်းၼၼ်ႉ ၸင်ႇလႆႈ ထုၵ်ႇဢွၵ်ႇၶေႃႈပူင်ပိုၼ်ၽၢဝ်ႇ ၾၢင်ႉတိုၼ်ႇ လွင်ႈယႃႇႁႂ်ႈလႆႈၵိၼ်ယႃႈႁဵပ်းမိူဝ်ႇၼႆ မႃးယူႇယဝ်ႉ။ သွင် လႆႈၵိၼ်ယႃႈႁဵပ်းမိူဝ်ႇသေ မိူဝ်ႇႁဵပ်းမိူဝ်ႇၼႆႉ မီးဝႆႉၵူႈသႅၼ်းသႅၼ်း ၵႃႈ ၵႃႈတိုၼ်းပဵၼ်မဵဝ်းႁဵပ်းမိူဝ်ႇ ဢမ်ႇမေႃ ယွၼ်းၼွမ်းၶႃႈၼေႃႈ။ ဢမ်ႇမေႃထတ်းႁူႉႁၼ်သေ ၵိၼ်ယႃႈလႄႈမိူဝ်ႇ ၶႃႈပဵၼ်မဵဝ်းႁဵပ်း ဢၼ်လီၵိၼ်ယူႇၵေႃႈ ၸွမ်းလူၺ်ႈတီႈဢွၵ်ႇႁဵပ်း ဢွၵ်ႇမႃးႁိမ်း တေႃႇငုၼ်းၵွင်ႉ ဢိၵ်ႇပႃး ဢွၵ်ႇမႃးႁိမ်းႁႆႈသူၼ် ဢၼ်ယၢမ်ႈၸႂ်ႉတိုဝ်း ယႃႈၶႃႈမူင်မႅင်း ဢမ်ႇၼၼ် လႄႈ ဢမ်ႇထတ်းႁူႉႁၼ်လႆႈသေ ၵိၼ်ယႃႈလႄႈမိူဝ်ႇ။ ငႃႈ ပဵၼ်မဵဝ်းႁဵပ်းလီၵိၼ်ယူႇၵေႃႈ တၢင်းၵိၼ်တၢင်ႇမဵဝ်း ဢၼ်ဢမ်ႇထုၵ်ႇၵၼ် လႆႈၵိၼ်ၸွမ်းၵၼ်လႄႈမိူဝ်ႇ။ သၢမ် ၼႆၶႃႈၼေႃႈ။ သၢမ် တႄႇဢဝ်ဝၼ်းဢွၵ်ႇၶေႃႈပူင်ပိုၼ်ၽၢဝ်ႇၼႆႉ ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ် ၵူႈၸၼ်ႉၸၼ်ႉ လႄႈ ၽူႈဢွၼ်ႁူဝ် ၵူႈၸၼ်ႉၸၼ်ႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးႁဝ်း တေလႆႈသိုပ်ႇၾၢင်ႉတိုၼ်ႇပၼ် ပိုၼ်ႉႁူႉ ၵဵဝ်ႇၶွင်ႈ ၵၢၼ်တပ်ႉ ၵၢၼ်တပ်ႉၽႂ်မၼ်းလႄႈ ၼႃႈတီႈ ပွၵ်ႉယွမ်ႇ ဝၢၼ်ႈ ၸုမ်းဢိူင်ႇၽႂ်မၼ်း ၵဵဝ်ႇလူၺ်ႈ ၽေးၶဵၼ်ႁဵပ်းမိူဝ်ႇလႄႈ ႁႂ်ႈလွတ်ႈၶဵၼ်ၽေးလွင်ႈၵိၼ်ယႃႈႁဵပ်းမိူဝ်ႇ ၵႂႃႇၵႂၢင်ႈၵႂၢင်ႈၶႂၢင်ၶႂၢင်ယူႇယဝ်ႉ။ ၸွမ်းလူၺ်ႈ ၶေႃႈသင်ႇ ၶေႃႈသင်ႇ ၼႆၶႃႈၼေႃႈ၊ ၶေႃႈသင်ႇသေ ၸွမ်ႁၢၼ် ၵျေႃႇလႃႉ ၽူႈၼမ်းၼႂ်းၼိုင်ႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၽိူၼ်မိူၼ် ပိုၼ်ၶၢဝ်ႇထိုင် ဢေႃႈၶႃႈ။ ဢၼ်ၼႆႉတႄႉ ၶႃႈႁဝ်းဝႃႈတႄႉၼေႃႈ ပေႃးပဵၼ်ၽဵင်ႇၶႃႈႁဝ်းၶႃႈၼႃႇ လွင်ႈႁဵပ်းမိူဝ်ႇၼႆႉ ဢမ်ႇပေႃးလီၵူဝ်တၢၼ်ႇ ဢၼ် SSPP ၶဝ် ၵႂႃႇၸိုၵ်းပိူၼ်ႈမႃးႁေ မႃးပၼ်ၵူၼ်းမိူင်း မႃးဢၢပ်ႈပၼ်တၢင်းၽိတ်းၵူၼ်းမိူင်းႁေ ယိုဝ်းတၢႆပႅတ်ႈၼၼ်ႉၶႃႈၼႃႇ။ ဢၼ်ၼႆႉ ၸႂ်ႈဢမ်ႇၸႂ်ႈၼႆ ၶိုၼ်းၶဝ်ႈဝူၼ်ႉဝႆႉလီလီၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း လႆႈသႄႉၶႃႈ။ ၵူၺ်းၵႃႈ ပဵၼ်လွင်ႈလီၼင်ႇၵဝ်ႇ။ ၵူၺ်းၵႃႈ ၵူၼ်းမိူင်း လႆႈငိုဝ်ႈပႅတ်ႈၼၼ်ႉၶႃႈယဝ်ႉ။ ၸင်ႇဝႃႈ ၵူၼ်းမိူင်းၼၼ်ႉ တိုၵ်ႉယူႇမႃး ၶၢဝ်းတၢင်း 2-3 လိူၼ်ၵူၺ်းၶႃႈလူး။ ၼႂ်းၼႃႈတီႈၶဝ်ယူႇ ၼႂ်းဝၢၼ်ႈၼႂ်းဢိူင်ႇ ၼႂ်းသူၼ်ၶဝ်ယူႇၼၼ်ႉ ၶဝ်ယူႇမႃး ဢၼ်တၢင်းတပ်ႉသိုၵ်းပႆႇၵိူတ်ႇၵွၼ်ႇၶႃႈဢေႃႈ ပူႇမေႃႇၼၢႆးယႃႈႁဝ်းၶဝ်။ ၵူၺ်းၵႃႈ ပႃႇတီႇမႂ်ႇသုင်ၸိုင်ႈတႆး ပဵၼ်ဢၼ်လွင်ႈမႆႈၸႂ်ပုၼ်ႈတႃႇ ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ႁႂ်ႈပွင်ႇၸႂ် ပေႃႈမႄႈပီႈၼွင်ႉၵူၼ်းမိူင်းႁေ ၽဵဝ်ႈမူၺ်ႉၵူတ်ႇလၢင်ႉပႅတ်ႈ ၽူႈဢွၼ်ႁူဝ် ဢၼ်ႁဵတ်းယႃႈမႃႉယႃႈၽိၼ်ႇၽိူၵ်ႇလႄႈ ၸႂ်ႉဢႃႇၼႃႇမိူၵ်ႈလိူင်ႇတေႃႇၵူၼ်းမိူင်းၼၼ်ႉ တေလီသေပိူၼ်ႈၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇႁႂ်ႈဝူၼ်ႉငႆႈဢဝ်ၶႃႈ ဢမ်ႇၸႂ်ႈဝႃႈ ၶႂ်ႈသႄႉၶႃႈၼႃႇ လွင်ႈတႄႉၼၼ်ႉ ႁဝ်းပၢႆႈဢမ်ႇပူၼ်ႉ။